ပီႈၼွင်ႉတႆး ၽူႈထွမ်ႇငိၼ်းႁဝ်းၶႃႈ မျၢတ်ႈတင်းလၢႆၶႃႈ မႂ်ႇသုင်ၶႃႈ။ ဝၼ်းမိူဝ်ႈၼႆႉၵေႃႈ ႁဝ်းၶႃႈ ဢွၼ်ၵၼ်ထွမ်ႇဢဝ် တြႃးၽြႃးၸဝ်ႈယေႇသု ဢၼ်သင်ႇသွၼ်သုင်းမႃႉႁဝ်းၶႃႈဝႆႉ ဢၼ်မီးဝႆႉၵႃႈၼႂ်း ၵျၢမ်းၸွမ်မွတ်ႇထႄႇ မၢႆ 5 ၼၼ်ႉဝႃႈ ႁဝ်းၶႃႈ ၸိူဝ်းဢၼ်ပဵၼ်ၵူၼ်းၼႆႉ တေလႆႈပဵၼ်ၵူၼ်းၵေႃႉဢၼ် မီးၸႂ်သၽေႃး ဢၼ်ယိူၼ်ႉၶၢမ်ႇ ၸႂ်ယိုၼ်းၸႂ်ယၢဝ်း ၸႂ်ဢၼ်မေႃပွႆႇဝၢင်းၶၢင်းပၼ် ဝူတ်ႈဢပျတ်ႈ တၢင်းၽိတ်းပိူၼ်ႈတၢင်ႇၵေႃႉ ဢၼ်ဝႃႈၼၼ်ႉၶႃႈဢေႃႈ။ ၸဝ်ႈႁဝ်းၶႃႈ ၸဝ်ႈယေႇသု မၼ်းၸဝ်ႈ သင်ႇသွၼ်သုင်းမႃႉဝႆႉဝႃႈ ၵူၼ်းဢၼ်ဝႃႈၼၼ်ႉ မီးၸႂ်ဢၼ်မေႃတွပ်ႇသူၺ်ႇၵၼ် မၢၵ်ႇတႃပုၼ်ႉမၢၵ်ႇတႃ ၶဵဝ်ႈပုၼ်ႉၶဵဝ်ႈ၊ မၢၵ်ႇတႃပုၼ်ႉမၢၵ်ႇတႃ ၶဵဝ်ႈပုၼ်ႉၶဵဝ်ႈ ဢၼ်ဝႃႈၼၼ်ႉ ၶႂ်ႈပွင်ႇဝႃႈ ပေႃးပိူၼ်ႈဢဝ်မၢၵ်ႇတႃႁဝ်းၶႃႈ မွတ်ႇၶွၼ်ၼိုင်ႈဝႃႈၼႆ ႁဝ်းၶႃႈၼႆႉၵေႃႈ ၶိုၼ်းဢဝ်မၢၵ်ႇတႃပိူၼ်ႈ မွတ်ႇၶိုၼ်းၶွၼ်ၼိုင်ႈ။ ပိူၼ်ႈဢဝ်ၶဵဝ်ႈႁဝ်းၶႃႈ ႁၵ်းသိၵ်ႉၼိုင်ႈဝႃႈၼႆၵေႃႈ ႁဝ်းၶႃႈၶိုၼ်းႁဵတ်းတေႃႇပိူၼ်ႈ ႁႂ်ႈၶဵဝ်ႈပိူၼ်ႈႁၵ်းသိၵ်ႉၼိုင်ႈ။ ပိူၼ်ႈႁဵတ်းတေႃႇႁဝ်း ႁဝ်းႁဵတ်းတေႃႇပိူၼ်ႈ၊ ပိူၼ်ႈဢမ်ႇလီတေႃႇႁဝ်း ႁဝ်းဢမ်ႇလီတေႃႇပိူၼ်ႈ၊ ပိူၼ်ႈလၵ်ႉႁဝ်း ႁဝ်းလၵ်ႉပိူၼ်ႈ၊ ပိူၼ်ႈႁႅမ်ႁဝ်း ႁဝ်းႁႅမ်ပိူၼ်ႈ။ ၼႆႉပဵၼ်လွင်ႈတၢင်းဢၼ်တွပ်ႇသူၺ်ႇပိူၼ်ႈၶႃႈယဝ်ႉဢေႃႈ။ လွင်ႈတၢင်းဢၼ်တွပ်ႇသူၺ်ႇၵၼ် ဢၼ်ဝႃႈၼၼ်ႉၸိုင် ဢမ်ႇသုတ်းဢမ်ႇဝၢႆးလႆႈၶႃႈယဝ်ႉ။ ၵွပ်ႈပိူဝ်ႈဝႃႈ ဢမ်ႇမီးတၢင်းဢၼ်ယိူၼ်ႉၶၢမ်ႇ ဢမ်ႇမီးတၢင်းဢၼ်ပွႆႇလွတ်ႈပၼ် ဢပျတ်ႈတၢင်းၽိတ်းၵၼ်လႄႈ ၵေႃႉၼိုင်ႈလႄႈၵေႃႉၼိုင်ႈ ပေႃးၽိတ်းတေႃႇၵၼ်ယဝ်ႉဝႃႈၼႆၸိုင် မီးတၢင်းဢၼ်ၶႆႈၸႂ်ၸိၵ်းၵူး ၵျၢမ်ႇပွင် တေလႆႈႁဵတ်းတၢင်းဢၼ်တွပ်ႇသူၺ်ႇၵၼ်ယူႇဢေႃႈ။ ၵွပ်ႈပိူဝ်ႈဝႃႈ ဢမ်ႇမီးတၢင်းဢၼ်ယိူၼ်ႉၶၢမ်ႇၵၼ် ဢမ်ႇမီးတၢင်းဢၼ်ပွႆႇလွတ်ႈတၢင်းၽိတ်းၵၼ်လႄႈ ၵူၼ်းၵေႃႉၼိုင်ႈလႄႈၵေႃႉၼိုင်ႈ လႆႈၽိတ်းတေႃႇၵၼ် လႆႈပဵၼ်ရၢၼ်ႇသူႇၵၼ် ဢမ်ႇၶဝ်ႈဢမ်ႇဢွၵ်ႇၵၼ် ဢမ်ႇလၢတ်ႈတေႃႇၵၼ် ၽိတ်းၵၼ် မေႃးၵၼ် ပွၵ်ႉၵၼ် ထုပ်ႉၵၼ် ပဵၼ်သိုၵ်းပဵၼ်သိူဝ်ယူႇ တေႃႇမိူဝ်ႈလဵဝ်ၼႆႉယူႇၶႃႈယဝ်ႉဢေႃႈ။ ၵူၺ်းၵႃႈ ၽြႃးၸဝ်ႈယေႇသု မၼ်းၸဝ်ႈ သင်ႇသွၼ်သုင်းမႃႉဝႆႉဝႃႈ ယႃႇပေမီးတၢင်းဢၼ်တွပ်ႇသူၺ်ႇပိူၼ်ႈ။ ပိၵ်ႉသမ်ႉဝႃႈ ပိူၼ်ႈတူပ်းၵႅမ်ႈႁဝ်းၶႃႈ ၽၢၵ်ႇၼိုင်ႈၼႆၵေႃႈ ဝၢႆႇပၼ်ၵႅမ်ႈႁဝ်း ၽၢၵ်ႇၼိုင်ႈလူးၵွၼ်ႇလႄႈ။ ပေႃးပိူၼ်ႈႁဵတ်းဢၼ်ဢမ်ႇလီဢမ်ႇငၢမ်းတေႃႇႁဝ်း ပိူၼ်ႈႁိမ်ဢဝ်သိူဝ်ႈႁဝ်းဝႃႈၼႆၸိုင် ယင်းပၼ်ၽႃႈမႆႈႁဝ်းၵႂႃႇလူးၵွၼ်ႇလႄႈ။ ပေႃးပိူၼ်ႈႁဵတ်းဢထမ်ႇမ ပိူၼ်ႈပႄႉၼႅင်ႇႁဝ်း ပိူၼ်ႈပႄႉၵိၼ်ႁဝ်း ႁႂ်ႈႁဝ်းၵႂႃႇၸွမ်းမၼ်းလၵ်းၼိုင်ႈဝႃႈၼႆၸိုင် ၸွမ်းမၼ်းၵႂႃႇထႅင်ႈ 2 လၵ်းလူးၵွၼ်ႇလႄႈ။ တီႈၵေႃႉဢၼ်ယွၼ်းၼၼ်ႉၵေႃႈ ပၼ်လႄႈ။ ၵေႃႉဢၼ်ဢမ်ႇမီးလႄႈ ၶႂ်ႈၵူႈၶႂ်ႈယိမ်ၼၼ်ႉၵေႃႈ ယႃႇပေပိုၼ်ႉ ယႃႇပေပေႇ ယႃႇပေပႅတ်ႇ ဝႃႈၼႆၶႃႈဝႃႈဢေႃႈ။ တူၺ်းလူပီႈၼွင်ႉၶဝ် ထမ်းတြႃးၽြႃးၸဝ်ႈယေႇသု ဢၼ်သင်ႇသွၼ်သုင်းမႃႉႁဝ်းၶႃႈၼႆႉ ပဵၼ်ဢၼ်မျၢတ်ႈၵႃႈႁိုဝ်ၶႃႈၼေႃႈ။ မၼ်းၸဝ်ႈၶႂ်ႈဝႃႈ ႁဝ်းၶႃႈလူဝ်ႇယိူၼ်ႉ ပိူၼ်ႈႁဵတ်းဢၼ်ဢမ်ႇလီတေႃႇႁဝ်း ႁဝ်းယိူၼ်ႉ ႁဝ်းၶၢမ်ႇ။ ပိူၼ်ႈတူပ်းၵႅမ်ႈႁဝ်းၽၢၵ်ႇၼိုင်ႈၼႆၵေႃႈ ယႃႇပေၶိုၼ်းတူပ်းၵႅမ်ႈပိူၼ်ႈ၊ ဝၢႆႇပၼ်ၵႅမ်ႈႁဝ်းထႅင်ႈၽၢၵ်ႇၼိုင်ႈလူးၵွၼ်ႇလႄႈ ဝႃႈၼႆၶႃႈဝႃႈ။ ၸွင်ႇတေပဵၼ်လႆႈ။ ပေႃးပိူၼ်ႈတူပ်းၵႅမ်ႈႁဝ်း ႁဝ်းတေလႆႈဝၢႆႇပၼ်ၶိုၼ်းၽၢၵ်ႇၼိုင်ႈလူးၵွၼ်ႇၶႃႈဝႃႈ။ ပေႃးဝၢႆႇပၼ်တေပဵၼ်ႁိုဝ်၊ ၸွင်ႇပိူၼ်ႈတေႁႅမ်ထႅင်ႈၽၢၵ်ႇၼိုင်ႈႁိုဝ်။ ပေႃးပိူၼ်ႈႁဵတ်းဢၼ်ဢမ်ႇလီတေႃႇႁဝ်း ပိူၼ်ႈႁိမ်ဢဝ်သိူဝ်ႈႁဝ်းၵႂႃႇဝႃႈၼႆ ႁဝ်းၶႃႈၼႆၵေႃႈ ဢမ်ႇၶိုၼ်းႁိမ်ဢဝ်သိူဝ်ႈပိူၼ်ႈ ယင်းပၼ်ၽႃႈမႆႈၵႂႃႇဝႃႈၼႆ ၵေႃႈၼၼ်ႉတေပဵၼ်ၸိူင်ႉႁိုဝ်။ လွင်ႈတၢင်းဢၼ်ယိူၼ်ႉၶၢမ်ႇ လွင်ႈတၢင်းဢၼ်ဢမ်ႇတွပ်ႇသူၺ်ႇပိူၼ်ႈ ပဵၼ်တၢင်းဢၼ်ယၢပ်ႇၸႂ်တႄႉၼေႃႈ။ ၸွင်ႇတေႁဵတ်းလႆႈၶႃႈႁိုဝ်။ ၸဝ်ႈယေႇသုယင်းဝႃႈ ယႃႇပေၸင်းရၢၼ်ႇသူႇႁဝ်းၶႃႈဝႃႈ။ ႁဝ်းၶႃႈယင်းတေလႆႈႁၵ်ႉဢဵတ်းလူရၢၼ်ႇသူႇႁဝ်း၊ ႁဝ်းၶႃႈတေလႆႈသူးတွင်းပုၼ်ႈၶဝ် ၸိူဝ်းဢၼ်ယႃႉႁဝ်းၵဝ်းႁဝ်းၶႃႈၸိူဝ်းၼၼ်ႉ ဝႃႈၼႆၶႃႈဝႃႈဢေႃႈ။ ၵေႃႉဢၼ်ဢမ်ႇမီးၸႂ်ဢၼ်ၸင်းပိူၼ်ႈတၢင်ႇၵေႃႉ၊ ၵေႃႉဢၼ်မီးၸႂ်ယိုၼ်းၸႂ်ယၢဝ်းလႄႈ ပွႆႇဝၢင်းၶၢင်းပိူၼ်ႈ တၢင်းၽိတ်းပိူၼ်ႈ၊ ပိၵ်ႉသမ်ႉဝႃႈ ပိူၼ်ႈႁဵတ်းရၢၼ်ႇသူႇတေႃႇႁဝ်းၼႆၵေႃႈ ႁဝ်းၶႃႈဢမ်ႇႁဵတ်းရၢၼ်ႇသူႇတေႃႇပိူၼ်ႈ။ ပိူၼ်ႈဢမ်ႇၶဝ်ႈဢမ်ႇဢွၵ်ႇႁဝ်းၼႆၵေႃႈ ႁဝ်းၶဝ်ႈႁဝ်းဢွၵ်ႇပိူၼ်ႈယူႇ။ ပိူၼ်ႈဢမ်ႇႁွင်ႉႁႃ ဢမ်ႇလၢတ်ႈတေႃႇႁဝ်းၼႆၵေႃႈ ႁဝ်းၶႃႈႁွင်ႉႁႃပိူၼ်ႈယူႇ လၢတ်ႈတေႃႇပိူၼ်ႈယူႇ တူင်ႉတၵ်ႉပိူၼ်ႈယူႇ။ ပိူၼ်ႈမတ်ႉၶွတ်ႇတၢင်းၽိတ်းႁဝ်း ၵႃႈၼႂ်းႁူဝ်ၸႂ်ပိူၼ်ႈ၊ ပိူၼ်ႈမတ်ႉမၢႆတၢင်းၽိတ်းႁဝ်းသေတႃႉၵေႃႈ ႁဝ်းၶႃႈဢမ်ႇမတ်ႉမၢႆတၢင်းၽိတ်းပိူၼ်ႈ၊ ႁဝ်းၶႃႈမတ်ႉဢမ်ႇၶွတ်ႇတၢင်းၽိတ်းပိူၼ်ႈ ၼႂ်းႁူဝ်ၸႂ်ႁဝ်းလႄႈ ႁဝ်းပွႆႇလွတ်ႈပၼ် ဢပျတ်ႈတၢင်းၽိတ်းပိူၼ်ႈ ဝႃႈၼႆၸိုင် မၼ်းတေပဵၼ်ၸိူင်ႉႁိုဝ်။ ပီႈၼွင်ႉၶဝ် ၼႆႉပဵၼ်တြႃးတၢင်းႁၵ်ႉမဵတ်ႉတႃႇ ၽြႃးၸဝ်ႈယေႇသုၶႃႈယဝ်ႉ။ ၽြႃးၸဝ်ႈယေႇသု မၼ်းၸဝ်ႈ သင်ႇသွၼ်သုင်းမႃႉႁဝ်းၶႃႈဝႆႉ ႁဝ်းၶႃႈၵေႃႉၼိုင်ႈလႄႈၵေႃႉၼိုင်ႈ တေလႆႈႁၵ်ႉၵၼ်။ တၢင်းႁၵ်ႉမဵတ်ႉတႃႇဝႃႈၼၼ်ႉ တေလႆႈမီးတၢင်းဢၼ်ယိူၼ်ႉၶၢမ်ႇၵၼ်၊ တေလႆႈမီးတၢင်းဢၼ်ဢဵတ်းလူၵၼ်၊ တေလႆႈမီးတၢင်းဢၼ်ပွႆႇဝၢင်းၶၢင်းပၼ် ဝူတ်ႈဢပျတ်ႈတၢင်းၽိတ်းၵၼ်ၶႃႈဢေႃႈ ပီႈၼွင်ႉၶဝ်။ ပေႃးဝႃႈႁဝ်းၶႃႈႁၵ်ႉၵၼ်တႄႉဝႃႈၼႆ ႁဝ်းၶႃႈတေပွႆႇၶၢင်းတၢင်းၽိတ်းၵၼ်ယူႇ ဢမ်ႇၸႂ်ႈၶႃႈႁိုဝ်။ ၵွပ်ႈပိူဝ်ႈၼႆ ၸင်ႇဝႃႈ ၸဝ်ႈၽြႃးယေႇသုၼႆႉ ပဵၼ်ၸဝ်ႈၽြႃးတၢင်းႁၵ်ႉမဵတ်ႉတႃႇ။ ၽြႃးၸဝ်ႈယေႇသု တူဝ်မၼ်းၸဝ်ႈ ပဵၼ်တၢင်းႁၵ်ႉမဵတ်ႉတႃႇ။ ႁဝ်းၶႃႈလႆႈႁၼ်ၵႂႃႇ ၸဝ်ႈယေႇသု မၼ်းၸဝ်ႈယိူၼ်ႉၶၢမ်ႇၵႃႈႁိုဝ်၊ မၼ်းၸဝ်ႈဢမ်ႇတွပ်ႇသူၺ်ႇ ၶဝ်ၸိူဝ်းႁဵတ်းမုၵ်ႉႁဵတ်းလိူင်ႇတေႃႇမၼ်းၸဝ်ႈ။ ပိၵ်ႉသမ်ႉဝႃႈ ပိူၼ်ႈပေႃႉပိူၼ်ႈထုပ်ႉမၼ်းၸဝ်ႈ၊ ပိူၼ်ႈယင်းဢဝ်မၼ်းၸဝ်ႈ တွၵ်ႇၵႃႈၼိူဝ်သဝ်လၵ်းဝႃးမိုဝ်းသေတႃႉၵေႃႈ မၼ်းၸဝ်ႈယင်းပွႆႇဝၢင်းၶၢင်းပၼ် တၢင်းၽိတ်းၶဝ် ဝူတ်ႈဢပျတ်ႈၶဝ်ၸိူဝ်းၼၼ်ႉ။ ၵွပ်ႈၼႆ ၸဝ်ႈယေႇသုဝႃႈ ၸိူဝ်ႉၼင်ႇဢၼ်မၼ်းၸဝ်ႈ ပွႆႇဝၢင်းၶၢင်းပၼ် ဝူတ်ႈပႅတ်ႈႁဝ်းၶႃႈၼၼ်ႉ ႁဝ်းၶႃႈၼႆႉၵေႃႈ တေလႆႈပွႆႇဝၢင်းၶၢင်းပၼ် ဝူတ်ႈပႅတ်ႈတၢင်းၽိတ်းပိူၼ်ႈၶဝ်ဝႃႈ။ ပေႃးဝႃႈႁဝ်းၶႃႈ ယင်းဢမ်ႇပွႆႇဝၢင်းၶၢင်းပၼ် ဝူတ်ႈပႅတ်ႈတၢင်းၽိတ်းပိူၼ်ႈ ဢၼ်ပိူၼ်ႈၽိတ်းတေႃႇႁဝ်းလႄႈ ႁဝ်းမတ်ႉၶွတ်ႇဝႆႉၼႂ်းႁူဝ်ၸႂ် ဢမ်ႇၼၼ်ၵေႃႈ ယင်းတွပ်ႇသူၺ်ႇပိူၼ်ႈယူႇ ဝႃႈၼႆၸိုင် ၽြႃးပဵၼ်ၸဝ်ႈၼႆႉၵေႃႈ တေဢမ်ႇပွႆႇဝၢင်းၶၢင်းပၼ် ဝူတ်ႈပႅတ်ႈတၢင်းၽိတ်းႁဝ်း ဢၼ်ႁဝ်းၶႃႈၽိတ်းပိူၼ်ႈတၢင်ႇၵေႃႉ ဢၼ်ႁဝ်းၶႃႈၽိတ်းပိူင်မၼ်းၸဝ်ႈၸိူဝ်းၼၼ်ႉ ဝႃႈၼႆၶႃႈ။ ပေႃးႁဝ်းၶႃႈၶႂ်ႈၽြႃးပဵၼ်ၸဝ်ႈ ဢိတ်းလူႁဝ်း ပွႆႇဝၢင်းၶၢင်းပၼ် ဝူတ်ႈပႅတ်ႈတၢင်းၽိတ်းႁဝ်း ဝႃႈၼႆ ဢွၼ်တၢင်းသုတ်းပိူၼ်ႈ ႁဝ်းၶႃႈတေလႆႈပဵၼ်ၵေႃႉဢၼ် ပွႆႇဝၢင်းၶၢင်းပၼ် ဝူတ်ႈပႅတ်ႈ ဢၼ်ပိူၼ်ႈတၢင်ႇၵေႃႉ ႁဵတ်းၽိတ်းတေႃႇႁဝ်းၶႃႈၸိူဝ်းၼၼ်ႉၶႃႈ ပီႈၼွင်ႉၶဝ်ဢိူၺ်း။ မၼ်းၸဝ်ႈယင်းဝႃႈ သူးတွင်းပူၼ်ႉၶဝ်ၸိူဝ်း ယႃႉၵဝ်းသူၸိူဝ်းၼၼ်ႉလႄႈ ဢိတ်းလူႁၵ်ႉပႅင်းရၼ်ႇသူၶဝ်ၸိူဝ်းၼၼ်ႉလႄႈ ဝႃႈၼႆၶႃႈ။ လွင်ႈတၢင်းဢၼ်တေလႆႈႁၵ်ႉပႅင်းရၼ်ႇသူ ဢၼ်ဝႃႈၼၼ်ႉ တေလႆႈမီးၸႂ်ဢၼ်ဢိတ်းလူၶဝ် ၵွပ်ႈပိူဝ်ႈၶဝ်ဢမ်ႇႁူႉလႄႈ ႁၢႆႉမိူၵ်ႈယူႇ၊ ၵွပ်ႈပိူဝ်ႈၶဝ်ဢမ်ႇႁူႉလႄႈ ႁဵတ်းၽိတ်းတေႃႇႁဝ်းယူႇၼၼ်ႉၸိုင် ၸိူဝ်ႉၼင်ႇႁဝ်းၶႃႈႁူႉၼၼ်ႉ ႁဝ်းၶႃႈတေလႆႈယိူၼ်ႉၶၢမ်ႇ၊ ႁဝ်းၶႃႈတေလႆႈမီးၸႂ်ဢၼ်ဢိတ်းလူၶဝ်။ ႁဝ်းၶႃႈသူးတွင်းပူၼ်ႉၶဝ် ၸိူဝ်းဢၼ်ယႃႉၵဝ်းႁဝ်းၶႃႈ ဢၼ်ပဵၼ်ရၼ်ႇသူႁဝ်း၊ ၼင်ႇႁိုဝ်ၶဝ်ၸိူဝ်းၼၼ်ႉ ပေႃးတေႁူႉတူဝ်ၸဝ်ႈၵဝ်ႇ၊ ၼင်ႇႁိုဝ်ၶဝ်ၸိူဝ်းၼၼ်ႉ ပေႃးတေႁူႉတၢင်းၽိတ်းတၢင်းႁၢႆႉတၢင်းမိူၵ်ႈတူဝ်ၸဝ်ႈၵဝ်ႇလႄႈ ၶိုၼ်းလႅၵ်ႈလၢႆႈမႄးႁႅၼ်းတူဝ်ၸဝ်ႈၵဝ်ႇသေ ၶိုၼ်းတေပဵၼ်တႆးၵေႃႉမိတ်ႈသူၺ်ႇတေႃႇႁဝ်းၼၼ်ႉၸိုင် ႁဝ်းၶႃႈတေလႆႈသူးတွင်းပူၼ်ႉၶဝ်ယူႇၶႃႈ ပီႈၼွင်ႉၶဝ်ဢိူၺ်း။ ရၼ်ႇသူၼႆႉ ဢမ်ႇလီၶႃႈၼေႃႈ။ ပိူၼ်ႈပဵၼ်ရၼ်ႇသူႁဝ်းၶႃႈၼႆၵေႃႈ ဢမ်ႇလီ၊ ႁဝ်းပဵၼ်ရၼ်ႇသူပိူၼ်ႈၼႆၵေႃႈ ဢမ်ႇလီ။ ရၼ်ႇသူဝႃႈၼၼ်ႉ ဢမ်ႇႁၵ်ႉၵၼ်ၸင်းၵၼ်၊ ဢမ်ႇၶဝ်ႈဢမ်ႇဢွၵ်ႇၵၼ်၊ ႁဵတ်းမိူၵ်ႈႁဵတ်းလိူင်ႇ ႁဵတ်းႁၢႆႉႁဵတ်းမိူၵ်ႈတေႃႇၵၼ်၊ လွမ်ဢဝ်ၵၼ်တၢႆယူႇ၊ လွမ်ပေႃႉလွမ်ထုပ်ႉၵၼ်ယူႇ။ ၼႆႉပဵၼ်တၢင်းႁဵတ်းရၼ်ႇသူ။ ပေႃးႁဝ်းၶႃႈမီးရၼ်ႇသူၼမ်ၼမ်ဝႃႈၼႆၸိုင် ယူႇဢမ်ႇပျေႃႇၵိၼ်ဢမ်ႇဝၢၼ်ၶႃႈၼေႃႈ။ ၵူၺ်းၵႃႈ ပေႃးဝႃႈႁဝ်းၶႃႈမီးမိတ်ႈသူၺ်ႇ တႆးၵေႃႉႁၵ်ႉၵၼ်ၼမ်ၼမ်ဝႃႈၼႆၸိုင် တေပဵၼ်တၢင်းဢၼ်လီပျေႃႇၵႃႈႁိုဝ်ၶႃႈ ပီႈၼွင်ႉၶဝ်ဢိူၺ်း။ ၵွပ်ႈၼႆၸင်ႇဝႃႈ ယႃႇပေႁႂ်ႈလႆႈမီးရၼ်ႇသူ၊ ႁႂ်ႈလႆႈမီးတႆးၵေႃႉၼမ်ၼမ်၊ ယႃႇပေႁႂ်ႈလႆႈမီးၵေႃႉဢၼ်ၸင်းႁဝ်း၊ ႁႂ်ႈလႆႈမီးၵေႃႉဢၼ်ႁၵ်ႉႁဝ်းၼမ်ၼမ်။ ၼင်ႇႁိုဝ်ပိူၼ်ႈတေႁၵ်ႉႁဝ်း ႁဝ်းၵေႃႈလူဝ်ႇႁၵ်ႉပိူၼ်ႈ၊ ၼင်ႇႁိုဝ်ပိူၼ်ႈတေဢမ်ႇၸင်းႁဝ်း ႁဝ်းၵေႃႈတေဢမ်ႇလႆႈၸင်းပိူၼ်ႈ။ ၸိူဝ်ႉၼင်ႇဢၼ်ႁဝ်းႁၵ်ႉပိူၼ်ႈ ပိူၼ်ႈၵေႃႈတေႁၵ်ႉႁဝ်း။ ၵွပ်ႈပိူဝ်ႈၼႆ ပီႈၼွင်ႉၶဝ် ၸဝ်ႈယေႇသုမၼ်းၸဝ်ႈ ၸင်ႇလႆႈသင်ႇသွၼ်သုင်းမႃးဝႆႉဝႃႈ ယႃႇပေတွပ်ႇသူၺ်ႇ၊ ယႃႇပေဝႃႈ မၢၵ်ႇတႃပုၼ်ႉမၢၵ်ႇတႃ ၶဵဝ်ႈပုၼ်ႉၶဵဝ်ႈ။ ပိူၼ်ႈႁဵတ်းဢမ်ႇလီတေႃႇႁဝ်း ႁဝ်းတေႁဵတ်းဢမ်ႇလီတေႃႇပိူၼ်ႈ။ ယႃႇပေမီးၸႂ်သၽေႃးၸိူဝ်းၼၼ်ႉ။ မီးၸႂ်သၽေႃးဢၼ်ယိူၼ်ႉၶၢမ်ႇလႄႈ ႁူႉဝႃႈ ပိူၼ်ႈဢမ်ႇႁူႉလႄႈႁဵတ်း၊ ႁဝ်းၶႃႈလူဝ်ႇမီးတၢင်းဢၼ်ပွႆႇဝၢင်းၶၢင်းပၼ်တၢင်းၽိတ်းပိူၼ်ႈ။ သူးတွင်းပုၼ်ႉၵူၼ်းႁၢႆႉၵူၼ်းမိူၵ်ႈရၼ်ႇသူႁဝ်း ႁႂ်ႈၶဝ်ပေႃးႁူႉဝူတ်ႈဢပျတ်ႈတၢင်းၽိတ်းၸဝ်ႈၵဝ်ႇလႄႈ လႅၵ်ႈလၢႆႈၸူဝ်ႈတႃႇဢသၢၵ်ႈၶဝ်သေ ၶိုၼ်းပဵၼ်တႆးၵေႃႉႁဝ်းမႃးၼၼ်ႉ ႁဝ်းၶႃႈလူဝ်ႇသူးတွင်းပုၼ်ႉၶဝ်တႄႉ။ ႁဝ်းၶႃႈယၢမ်ႈႁၼ်ယူႇတေႃႈလဵဝ်၊ ႁဝ်းၶႃႈလႆႈငိၼ်းယူႇတေႃႈလဵဝ်။ ၶဝ်ၸိူဝ်းႁဵတ်းဢၼ်ဢမ်ႇလီတေႃႇႁဝ်း၊ ၶဝ်ၸိူဝ်းပႄႉၵိၼ်ႁဝ်း ၼဵၵ်းၸၢၵ်ႈငႅၼ်းသီးႁဝ်း ႁဵမ်ႁူင်ႁဝ်း ဢဝ်မူၵႆႇငူဝ်းၵႂၢႆးႁဝ်းၶႃႈ ဢဝ်ႁိူၼ်းဢဝ်ယေး ဢဝ်သူၼ်ဢဝ်ႁိူၵ်ႈႁဝ်းၶႃႈ ႁဵတ်းဢၼ်ဢမ်ႇလီဢမ်ႇငၢမ်းတေႃႇႁဝ်း ႁဝ်းၶႃႈလႆႈငိၼ်းလႆႈႁၼ် မီးၼမ်တႄႉတႄႉ။ ၵူၺ်းၵႃႈ ပီႈၼွင်ႉၶဝ် သူးတွင်းပုၼ်ႉၶဝ်သေၵမ်း၊ သူးတွင်းႁႂ်ႈၽြႃးပဵၼ်ၸဝ်ႈ ၼႄပၼ်ၶဝ် တၢင်းႁၢႆႉတၢင်းမိူၵ်ႈၶဝ်၊ ႁႂ်ႈၶဝ်ပေႃးႁူႉဝူတ်ႈဢပျတ်ႈၶဝ်သေလႄႈ ႁႂ်ႈၶဝ်လႆႈၼွင်ႇတႃႉ ၶုၵ်းၸႂ်လႆႈမႆႈၸႂ်ဢပျတ်ႈ၊ ႁႂ်ႈၶဝ်လႅၵ်ႈလၢႆႈၸႂ်ၶဝ်သေလႄႈ ႁႂ်ႈၶဝ်လႆႈမီးၸႂ်သၽေႃးဢၼ်လီမႃး၊ ႁႂ်ႈၶဝ်ၶိုၼ်းလႆႈပဵၼ်တႆးၵေႃႉႁဝ်းမႃးၼၼ်ႉၸိုင် ႁဝ်းၶႃႈတေလႆႈသူးတွင်းပုၼ်ႉၶဝ်ယူႇယဝ်ႉ။ ၵွပ်ႈပိူဝ်ႈၼႆလႄႈ ႁဝ်းၶႃႈၸိူဝ်းပဵၼ်ပီႈၼွင်ႉတႆးၼႆႉၵေႃႈ ႁႂ်ႈလႆႈမီးၸႂ်သၽေႃးၸဝ်ႈယေႇသု၊ ၸႂ်သၽေႃးတၢင်းႁၵ်ႉမႅတ်ႉတႃႇ၊ ၸႂ်သၽေႃးဢၼ်ယိူၼ်ႉၶၢမ်ႇ၊ ၸႂ်သၽေႃးဢၼ်သိုဝ်ႈတေႃႇ၊ ၸႂ်သၽေႃးဢၼ်ၽိူၵ်ႇၶၢဝ် ၵူႈၵေႃႉၵူႈၵူၼ်းသေၵမ်းၶႃႈ။ ၵေႃႉဢၼ်မီးၸႂ်သၽေႃးဢၼ်ၽိူၵ်ႇၶၢဝ် သိုဝ်ႈတေႃႇ ယိူၼ်ႉၶၢမ်ႇ ပွႆႇဝၢင်းၶၢင်းပၼ်ဢပျတ်ႈပိူၼ်ႈၼၼ်ႉၸိုင် တေလႆႈမင်ႇၵလႃႇတၢင်းလီၵႃႈတီႈၽြႃးပဵၼ်ၸဝ်ႈ ယႂ်ႇယႂ်ႇၼမ်ၼမ်ယူႇၶႃႈဢေႃႈ။ ႁဝ်းၶႃႈ လူဝ်ႇဝႆႉၸႂ်ယိုၼ်းၸႂ်ယၢဝ်း၊ ႁဝ်းၶႃႈ ဢမ်ႇလူဝ်ႇပဵၼ်ၵေႃႉဢၼ်ၸႂ်ပွတ်းၸႂ်လွတ်း မီးတေႃးသ မေႃးႁ ၸိူဝ်းၼႆႉၶႃႈ။ ၽတ်းဢၢၼ်ႇတူၺ်း ၵျၢမ်းလိၵ်ႈသုၵ်ႉတၢမ်ႇ မၢႆ 26 ၶေႃႈ 32 ၼၼ်ႉသေၵမ်းၶႃႈ။ ၵေႃႉဢၼ်ၸႂ်ယႂ်ႇၸႂ်ယၢဝ်းၼၼ်ႉ ယိင်ႈၶႅၼ်းလီတွၼ်းၼႃႇသေ ၵေႃႉဢၼ်ႁႅင်းယႂ်ႇၼႃႇၼၼ်ႉလႄႈ ၵေႃႉဢၼ်ယိူၼ်ႉၶျူၵ်ႉၸႂ်မၼ်းယူႇၼၼ်ႉ ယိင်ႈၶႅၼ်းလီတွၼ်းၼႃႇသေ ၵေႃႉဢၼ်တိုၵ်းဢဝ်ဝဵင်းၼၼ်ႉဢေႃႈ ဝႃႈၼႆၶႃႈ။ တၢင်းဢၼ်ၸႂ်ယႂ်ႇၸႂ်ယၢဝ်း ယိူၼ်ႉၶၢမ်ႇၼၼ်ႉ ပဵၼ်ဢၼ်လီၼႃႇတႄႉ။ မီးၸႂ်ၵူၼ်းသွင်မဵဝ်းၶႃႈၼေႃႈ။ မဵဝ်းၼိုင်ႈ ၸႂ်ယၢဝ်း၊ မဵဝ်းသွင် ၸႂ်ပွတ်း။ ၸႂ်ယၢဝ်းဢၼ်ဝႃႈၼၼ်ႉ ဝႃႈပွင်ႇသင်ၶႃႈလႃႇ။ ၸႂ်ယၢဝ်းဢၼ်ဝႃႈၼၼ်ႉ မီးၸႂ်ဢၼ်မေႃယိူၼ်ႉၶၢမ်ႇ မေႃပွႆႇလွတ်ႈပၼ်ဢပျတ်ႈတၢင်းၽိတ်းပိူၼ်ႈ၊ ဢမ်ႇမီးၸႂ်ဢၼ် ၶႂ်ႈၽိတ်းပိူၼ်ႈ ပေႃးတေလၢတ်ႈၵႂၢမ်းၼႆၵေႃႈ မေႃၶႆႈၸႂ် ဝူၼ်ႉၸႂ် ၵႂၢမ်းဢၼ်တေလၢတ်ႈၼၼ်ႉ ၸွင်ႇတေတိူဝ်ႉ တေမႅၼ်ႈပိူၼ်ႈႁိုဝ် ၸွင်ႇတေႁဵတ်းႁႂ်ႈပိူၼ်ႈမႆႈၸႂ်ၸဵပ်းၸႂ်ႁိုဝ်။ ဢမ်ႇမေႃလၢတ်ႈၵႂၢမ်းၸႅမ်ႈ ဢမ်ႇမေႃႁိုတ်းသႅၼ်ႇၸႃႉလႃႇ ဢမ်ႇမေႃၶႄႉၶၢႆပိူၼ်ႈ မေႃလၢတ်ႈၵႂၢမ်းဢၼ်ထုၵ်ႇဢၼ်မႅၼ်ႈ ဢၼ်သၢင်ႇတေႃႇ မေႃလၢတ်ႈၵႂၢမ်းသင်ႇသွၼ်သုင်းမႃႉ ဢူၼ်ႈဢူၼ်ႈဢွၼ်ႇဢွၼ်ႇ ဢမ်ႇမေႃပွၵ်ႉမေႃၶၢင်း မေႃလၢတ်ႈၵႂၢမ်းဢၼ်ႁႂ်ႈပိူၼ်ႈၸူမ်းသိူဝ်း မီးတၢင်းၼိမ် ၼႆႉပဵၼ်တၢင်းဢၼ်ၸႂ်ယၢဝ်း ၸႂ်ယိုၼ်းယၢဝ်းၼၼ်ႉၶႃႈယဝ်ႉ။ ၸႂ်ပွတ်းၸႂ်လွတ်ႈၼၼ်ႉၶႃႈလႃႇ သမ်ႉဝႃႈပွင်ႇသင်။ ၶဝ်ၸိူဝ်းဢၼ်ပိူၼ်ႈလၢတ်ႈလီလၢတ်ႈၸႃႉၼႆၵေႃႈ ဢမ်ႇႁူႉဢမ်ႇထွမ်ႇ၊ ပိူၼ်ႈလၢတ်ႈသင်ၼႆၵေႃႈ ၶႂ်ႈၸႃႉယူႇတိၵ်းတိၵ်း၊ တေႃးသဢွၵ်ႇယူႇတင်းဝၼ်း၊ ဢမ်ႇၸၢင်ႈမေႃၶႆႈၸႂ်ၸဵၼ်းၸႃးပုၼ်ႈပိူၼ်ႈတၢင်ႇၵေႃႉ၊ ဢမ်ႇၸၢင်ႈမေႃပွႆႇလွတ်ႈၶၢင်းပၼ်ဢပျတ်ႈတၢင်းၽိတ်းပိူၼ်ႈ၊ မၢတ်ႈမၢႆတၢင်းၽိတ်းပိူၼ်ႈယူႇၼႂ်းၸႂ်တိၵ်းတိၵ်း၊ ဢမ်ႇမႅၼ်ႈၸႂ်ဢိတ်းၼိုင်ႈလႂ်ၵေႃႈ ၸႃႉလႃႇမေႃၶၢင်းယူႇတိၵ်းတိၵ်း၊ ႁဵတ်းဢၼ်ဢမ်ႇလီ တေႃးသဢွၵ်ႇ ႁိုတ်းသႅၼ်ႇ ၼႆႉပဵၼ်တၢင်းၸႂ်ပွတ်းၶႃႈယဝ်ႉဢေႃႈ။ ၶဝ်ၸိူဝ်းဢၼ်မီးၸႂ်ယိုၼ်းယၢဝ်းၼၼ်ႉ ပိူၼ်ႈဢွၼ်ၵၼ်ႁၵ်ႉတႄႉတႄႉ၊ ထုၵ်ႇၸႂ်ပိူၼ်ႈတႄႉတႄႉ၊ မီးၵေႃႉမီးသႄႉၼမ်တႄႉတႄႉ၊ ပိူၼ်ႈၵေႃႈၶႂ်ႈႁဵတ်းၵေႃႉႁဵတ်းသေႇ ပွင်ၽေႃႇယူႇဢေႃႈ။ ၵေႃႉၼၼ်ႉ လႆႈၼႃႈလႆႈတႃယူႇၶႃႈ။ ၶဝ်ၸိူဝ်းၸႂ်ပွတ်းၸႂ်လွတ်ႈၼၼ်ႉ ၸၢင်ႈမေႃၽိတ်းပိူၼ်ႈ ႁဵတ်းႁႂ်ႈၼႃႈႁိူၼ်းဢမ်ႇသႃႇယႃႇ ႁဵတ်းႁႂ်ႈပူႇယႃႈၽူဝ်မေး ၽိတ်းၵၼ်ပႅတ်ႈၵၼ် ႁဵတ်းႁႂ်ႈၵူၼ်းႁိူၼ်းၵူၼ်းယေး ၽၢတ်ႇၽႄၵၼ် ႁဵတ်းႁႂ်ႈၶူဝ်းလဵင်း ဢုၵ်ႉၸႃႇႁိူၼ်းယေးလူႉလႅဝ်။ မၢင်ၵေႃႉ ၵွပ်ႈပိူဝ်ႈၸႂ်ပွတ်းၸႂ်လွတ်ႈလႄႈ ယင်းဢဝ်ဢသၢၵ်ႈပိူၼ်ႈတၢႆ ၼႆၵေႃႈမီး။ ပိူၼ်ႈဢမ်ႇလူဝ်ႇဢမ်ႇၵဵၵ်ႉ ပိူၼ်ႈဢမ်ႇၶႂ်ႈႁဵတ်းၵေႃႉ ၵွပ်ႈပိူဝ်ႈၸႂ်ပွတ်း။ ၵူၼ်းၸႂ်ပွတ်းၼႆႉ ပိူၼ်ႈဢမ်ႇလူဝ်ႇ ပိူၼ်ႈဢမ်ႇၵဵၵ်ႉ ပိူၼ်ႈဢမ်ႇၶႂ်ႈႁဵတ်းၵေႃႉ။ ၵူၼ်းဢၼ်ၸႂ်ယၢဝ်း ၵူၼ်းဢၼ်ယိူၼ်ႉၶၢမ်ႇ ပိူၼ်ႈၶႂ်ႈမိုတ်ႈၵိုဝ်း ပိူၼ်ႈၶႂ်ႈႁဵတ်းၵေႃႉယူႇဢေႃႈ။ ၵေႃႉဢၼ်ၸႂ်ယိုၼ်းၸႂ်ယၢဝ်း မီးတႆးၵေႃႉတႆးသေႇၼမ်၊ ၵေႃႉဢၼ်ၸႂ်ပွတ်းၸႂ်လွတ်ႈ ဢမ်ႇမီးတႆးၵေႃႉတႆးသေႇလႆႈၶႃႈ။ ပေႃးႁဝ်းၶႃႈမီးၸႂ်ယိုၼ်းယၢဝ်း ဝႃႈၼႆၸိုင် ပုၼ်ႈႁဝ်းၶႃႈၼႆၵေႃႈလီ ပုၼ်ႈပိူၼ်ႈတၢင်ႇၵေႃႉၼႆၵေႃႈလီ တေပဵၼ်ၼႃႈႁိူၼ်းဢၼ်သႃႇယႃႇမူၼ်ႈပျေႃႇ၊ တေပဵၼ်ဝၢၼ်ႈသူၼ်ဢၼ်သႃႇယႃႇမူၼ်ႈပျေႃႇ၊ တေပဵၼ်ဝၢၼ်ႈမိူင်းဢၼ်သႃႇယႃႇမူၼ်ႈပျေႃႇယူႇၶႃႈ။ ၵူၼ်းၵူႈၵေႃႉ ထုၵ်ႇလီမီးတၢင်းၸႂ်ယိုၼ်းၸႂ်ယၢဝ်းယူႇၶႃႈဢေႃႈ။ မီးၵူၼ်းသွင်ၵေႃႉ မီးတၢင်ႇလုၵ်းၼိုင်ႈ ၽႂ်တေလင် ၽႂ်ၵေႃႈဢမ်ႇၶႂ်ႈပၼ်ၽႂ်၊ ၽႂ်ၵေႃႈဢမ်ႇၶႂ်ႈယွမ်းၽႂ်။ သွင်ၶႃႁိမ်ၵၼ်၊ သွင်ၶႃၽိတ်းၵၼ်၊ သွင်ၶႃႁႅမ်ၵၼ်၊ သွင်ၶႃပေႃႉၵၼ်ထုပ်ႉၵၼ်။ တီႈသုတ်းမၼ်း တၢင်ႇလုၵ်းၼၼ်ႉၵေႃႈ လူႉလႅဝ်ၵႂႃႇပႅတ်ႈ၊ ၽႂ်ၵေႃႈဢမ်ႇလႆႈၼင်ႈ။ ဢၢႆႈဝႃႈၸီႇ ယီႈဝႃႈၽဝ် တူၵ်းၶဝ်ႈတဝ် ႁၢမ်းၵိၼ်တင်းသွင်ၵေႃႉ။ ၵွပ်ႈၼႆလႄႈ ၵေႃႉၼိုင်ႈလႄႈၵေႃႉၼိုင်ႈ ထုၵ်ႇလီလၢတ်ႈတေႃႇၵၼ် ဢုပ်ႇၵၼ် သၢင်းလၢင်းၵၼ် ႁႂ်ႈလႆႈထုၵ်ႇမႅၼ်ႈ ယႃႇပေလႆႈၽိတ်းမေႃး ယိူၼ်ႉၵၼ်။ ႁဝ်းၶႃႈထုၵ်ႇလီပွႆႇလွတ်ႈတၢင်းၽိတ်းတေႃႇၵၼ်။ ႁဝ်းၶႃႈလူဝ်ႇမီးၸႂ်ယိုၼ်းၸႂ်ယၢဝ်း ယႃႇပေလႆႈမီးၸႂ်ပွတ်းၸႂ်လွတ်ႈ။ ၵူႈၵေႃႉၵူႈၵူၼ်း ပေႃးမီးၸႂ်ယိုၼ်းၸႂ်ယၢဝ်းၼႆ တေပဵၼ်ဢၼ်လီတႄႉတႄႉၶႃႈ။ ပေႃးမီးၸႂ်ပွတ်းၸႂ်လွတ်ႈၼႆ တေပဵၼ်တၢင်းဢၼ်ၽိတ်းမေႃးၵၼ်တိၵ်းတိၵ်းၵူၺ်း။ ႁဝ်းၶႃႈလူဝ်ႇဝႆႉၸႂ်ယိုၼ်းၸႂ်ယၢဝ်း ယႃႇပေႁႂ်ႈလႆႈမီးၸႂ်ပွတ်းၸႂ်လွတ်ႈ ယႃႇပေႁႂ်ႈလႆႈဢွၵ်ႇတေႃးသ ၸႂ်မႆႈၶႂ်ႈၸႃႉ။ ႁႂ်ႈတၢင်းၼိမ်ၽြႃးပဵၼ်ၸဝ်ႈ တူၵ်းႁွတ်ႈၼိူဝ်ပီႈၼွင်ႉတႆးႁဝ်းၶဝ် ၵူႈၵေႃႉၵူႈၵူၼ်းသေၵမ်းၶႃႈ။ ႁႂ်ႈၽြႃးၸဝ်ႈယေႇသု ပၼ်မင်ႇၵလႃႇတၢင်းလီ ႁႂ်ႈပီႈၼွင်ႉတႆး ၽူႈႁပ်ႉငိၼ်းႁဝ်းၶဝ် လႆႈမီးတၢင်းဢၼ်ယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ ၵႂႃႇလီမႃးႁွတ်ႈ လွတ်ႈၽေးဢၼ်ႇတရၢႆႇ ၵူႈၸိူဝ်ႉၵူႈမဵဝ်းလႄႈ ႁႂ်ႈလႆႈမီးတၢင်းၼိမ် တၢင်းၸူမ်း တၢင်းသိူဝ်း တၢင်းမူၼ်ႈ တၢင်းပျေႃႇ ၵူႈၸဝ်ႉၼႂ်ဝၼ်းၶမ်ႈ ၵူႈမိူဝ်ႈၵူႈဝၼ်း တႃႇသေႇဢမ်ႇထၢတ်ႇသေၵမ်းၶႃႈ။